မႂ်ႇသုင်ၵူႈၵေႃႉၶႃႈ။ ႁဝ်းၸိုဝ်ႈ ၶျူဝ်ႇၶျူဝ်ႇလႄႈ ထႆးၶႃႈ။ မိူဝ်ႈၼႆႉတႄႉ တေလၢတ်ႈၼႄ လွင်ႈႁဵတ်းသင်ႁဝ်း မိူဝ်ႈၼႆႉၶႃႈ။ မိူဝ်ႈၼႆႉ ႁဝ်းလုၵ်ႉ 5:40 မိၼိတ်ႉသေ ႁဝ်းသုၵ်ႈၼႃႈလႄႈ သီၶဵဝ်ႈ 6 ၵၢင်ၼႂ် ၵႂႃႇၶီႇလႅင်ၶႃႈ။ ႁဝ်းၶီႇမွၵ်ႈ 1 ၸူဝ်ႈမူင်းၶႃႈ။ ႁဝ်းမိူဝ်ႈပၢႆၵႂႃႇ ၵိၼ်ၶႆႇၵႆႇတူမ်ႈသေ ပေႃးပွၵ်ႈမႃးၶိုၼ်းၵေႃႈ ႁဝ်းၵိၼ်ၶဝ်ႈထဵင်ၶႃႈ။ ပေႃး 8 ၵၢင်ၼႂ် ႁဝ်းဝႆႈၽြႃးၶႃႈ။ ႁဝ်းဝႆႈမွၵ်ႈ 1 ၸူဝ်ႈမူင်းၶႃႈ။ ယဝ်ႉၵေႃႈ ႁဝ်းတူၺ်းလိၵ်ႈတႆးၶႃႈ။ 10 တေႃႇ 11 ၵၢင်ၼႂ် ႁဝ်းသွၼ်လိၵ်ႈတႆး တင်းမေႃသွၼ်ၶႃႈ။ ပေႃးသွၼ်ယဝ်ႉၵေႃႈ ႁဝ်းလိုဝ်ႈၵမ်းၼိုင်ႈသေ တူၺ်းၾူၼ်းၶႃႈ။ 12 တေႃႇ 3 ဝၢႆးဝၼ်း ႁဝ်းလႆႈပၢႆႈလၢၼ်ႉၶႃႈ။ 2 ဝၢႆးဝၼ်း ႁဝ်းၵိၼ်ၶဝ်ႈဝၼ်းၶႃႈ။ 3 တေႃႇ 4 ၶိုင်ႈၸူဝ်ႈမူင်း ႁဝ်းႁဵၼ်းလဵၼ်ႈတိင်ႇ။ ၵၢင်ၶမ်ႈမႃး ႁဝ်းဢၢပ်ႇၼမ်ႉသေ ႁဵတ်းသၵိၼ်ႇၶႄႇၶႃႈ။ ယဝ်ႉၵေႃႈ ႁဝ်းတူၺ်းၾူၼ်းသေ ႁဝ်းၶဝ်ႈၼွၼ်း ၶဝ်ႈ 9 ၵၢင်ၶမ်ႈၶႃႈဢေႃႈ။ ႁႂ်ႈၼွၼ်းလပ်းၾၼ်လီၵူႈၵေႃႉၶႃႈ။ ယိၼ်းၸူမ်းၶႃႈ။